ၶႃႈ မီးမဵဝ်းမဵဝ်း တီႈၼႆႈ ပီႈၼွင်ႉၶဝ်ၶႃႈ တူၺ်းၼေႃႈ။ ပဵၼ်လွင်ႈလီဢၢမ်း ပဵၼ်ဢီႈသင်ၼႆၶႃႈ မႃးတူၺ်း ၼႆႉၶႃႈ ၼႂ်းသႃႇ ၼႂ်းသွင်ႇၸိူဝ်းၼႆႉ ပဵၼ်သင်ၶႃႈၼႆႉ ၶွင်ၵဝ်ႇ ၶွင်ၵဝ်ႇ ၵဵပ်းဝႆႉ ၵူၺ်းၶႃႈ ဢမ်ႇၶၢႆၶႃႈၼႃႇ ၵဵပ်းဝႆႉၼႆၶႃႈၼႃႇ ၼႆႉၶႃႈ ၵဵပ်းဝႆႉ မီးၵူႈမဵဝ်းၶႃႈၼႃႇ တူၺ်းၶႃႈ ၼႂ်းသိင်ႇၼႆႉ မႆႉၵေႃႈ တင်းၵဵပ်းဝႆႉၶႃႈ မႆႉၵဵပ်းဝႆႉ ပုၵ်ႇဝႃႈၵိၼ်မူတ်းၼႆ ပီႈၼွင်ႉၶဝ် ဝူၼ်ႉတူၺ်းၶႃႈလူး ၵဵပ်းဝႆႉႁႅင်း ၶႃႈဝႃႈလႆႈဝႃႈ ၵူၼ်းတဵမ်ပႅတ်ႈၼႆ ၵဵပ်းဝႆႉၶႃႈ ယၢင်ႇၼႆၼႃႇ တူၺ်း တူၺ်းၶႃႈလူး မွၵ်ႇႁူဝ်ၵၼ်ၼွၵ်ႈၵေႃႈမီး ယၢင်ႇလၢႆလၢႆတူၺ်း တူၺ်းမႆႉၼႆႉ မၼ်းၵဵပ်းဝႆႉပၢၼ်ပတူႇၸိူဝ်းၼႆႉ ပုၵ်ႇၵိၼ်မူတ်း ဢဝ်လႆႈၵဵပ်းဝႆႉသင်ၼႆၶႃႈ ၵေႃႈပွင်ႇၼႃႇ ၵႃႈပႃးပုၼ်ႉၵေႃႈမီးၼႃႇ မီးၼႂ်းပႃႇၶူဝ်ပႃႇယၢၼ် တီႈဝႃႈႁိူၼ်းႁၢမ်းႁူမ်ႈၸႂ်ၼႃႇ မီးၵူၼ်းယူႇၶႃႈၼႆႉၼႃႇ ပိူၼ်ႈၶႃႈတႄႉၶႃႈ ၸႂ်ၶႃႈမၼ်းၼွၼ်း ဢမ်ႇႁတ်းၼွၼ်း ၵူႈၼွၼ်း ၵူႈငူးမၼ်းၼွၼ်းႁဵတ်းၵေႃႈ ဢၢမ်းၵူၼ်းႁဝ်းၼႆႉၵေႃႈ မိူၼ်ဝႃႇသၼႃႇမိူၼ်ၵၼ်ၼေႃႈ တေၵဵပ်းဝႆႉႁႅင်းၼႆႉ ၸိူင်ႉၼႆၼႆႉၶႃႈ ပွင်ႇၸႂ် တူၺ်းၶႃႈ ထၢင်ႇသီ မလုၵ်ႉၵုၵ်ႉၵၵ်ႉ သင်ၵပဝ်ႇတိူၼ်းတၢင်းၵေႃႈမီး သၢႆၾႆးၵေႃႈမီး သၢႆယၢင်ၵေႃႈမီး ၵပွင်သီ ၵတိၵ်းၼမ်ႉ မီးသပႃႇယၢင် ၵူၺ်းၼႃႇ ဢမ်ႇလုမ်းလႃး ၵဵပ်းဝႆႉႁႂ်ႈၼၼ်ႉၵူၺ်း။ ဢၼ်ၼႆႉပဵၼ်ႁိူၼ်း ႁိူၼ်းမိူဝ်ႈၵွၼ်ႇၼႆႉပဵၼ်ႁိူၼ်း ဢၼ်ႁဵတ်းၽၢင်ၼႆႉၵေႃႈ ဢဝ်လိၼ်ႁဵတ်းဢဝ်ၶႃႈၼႆႉ တူၺ်းၼႃႇ။ ယဝ်ႉလင်ၶႃးၼႆႉ ဢမ်ႇသိူမ်ႈမီးဢၼ်ၶႃႈၼႆႉ လင်ၶႃးၼႆႉ ၸႂ်ႉၼွတ်ႉ ၶၼ်ၼွတ်ႉလၢႆလၢႆၶႃႈၼႃႇ။ ၶဝ်ၸိူဝ်းၼႆႉ ပေႃးမႃး ပေႃးၵေႃႈ သူၵေႃႈမႃး ၵဵတ်ႉႁႃတတ်းၼေႃႈ။ ႁဝ်းမႃးတူၺ်းၵၼ်ထႅင်ႈတၢင်းၼႆႉၶႃႈၼေႃႈ။ တူၺ်းၼႆႉထႅင်ႈ မီးမူတ်း ဝႂ်တတ်း သၢႆယၢင် ၸိူၵ်ႈ တူၺ်းၶႃႈၼေႃႈ။ ဢၼ်ၼႆႉပဵၼ်ၸိူၵ်ႈ ၸိူၵ်ႈယၢင်ၼႃႇ ၸိူၵ်ႈမတ်ႉ တၢင်းၼိူဝ်သုမ်ႉၼႆႉ မီးယၢင်ႇလၢႆ ၶွင်ဝႆႉတူၺ်းလီၼေႃႈ။ ၼိူဝ်သုမ်ႉမီးယၢင်ႇလၢႆဝႃႈ ဢၼ်ၸိူဝ်းၼၼ်ႉၶႃႈ ဢမ်ႇႁူႉၸၵ်းၼႃႇ ပဵၼ်ယၢင်ႇၼႃႇ ပဵၼ်ယၢင်ႇဢမ်ႇႁူႉၸၵ်း။ သွင်သႂ်ႇၼူၵ်ႉၵေႃႈမီး ၼႆႉ တူၺ်းၶႃႈ တူၺ်းလင်မုၼ်း မၼ်းၸၢင်ႈမီးၸိူင်ႉၼႆၵူၺ်းၶႃႈၼႃႇ။ ၸွမ်းႁိူၼ်းၸိူဝ်းၼၼ်ႉၵေႃႈ တဵမ်တိၵ်းမူတ်းၶႃႈ။ လႄႈ ယူႇလႆႈတႄႉၶႃႈၼႃႇ။